မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႂ်းဝၼ်းသဝ်ၼႆႉၼေႃႈၶႃႈ၊ ယၢမ်း 9 မူင်း 49 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မီးၶၢဝ်းယၢမ်းတေႃႇတၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးလႅၵ်ႈပဵၼ်ႇၵႂၢမ်း တၢင်းႁူႉတၢင်းႁၼ်ၵၼ်ၼႆႉၼေႃႈ ပီႈၼွင်ႉတႆးၶႃႈ။ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တူင်ႉတၵ်ႉၵၼ်မႃး လၢတ်ႈမႃးလႆႈၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမီးလွင်ႈလႅၵ်ႈပဵၼ်ႇ လွင်ႈပၢႆးႁူႉတၢင်းႁၼ်ၵၼ်ၼႆႉၼေႃႈ၊ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ။ ၵွပ်ႈၼၼ် သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ဢမ်ႇမႃးတူင်ႉတၵ်ႉၵၼ်ၼႆၵေႃႈ တေဢမ်ႇၸၢင်ႈႁဵတ်းသၢင်ႈၵၢၼ်ငၢၼ်းၵႂႃႇလႆႈၼႆႉၼေႃႈ။ ဝၼ်းမိူဝ်းၼႃႈမႃး ပီႈၼွင်ႉတႆးၶႃႈ ပေႃးတေလႆႈႁူမ်ႈႁွမ်း ႁူမ်ႈမိုဝ်းၵၼ်သေလႄႈ လုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉတႆးၶႃႈ လွင်ႈၽွမ်ႉႁူမ်ႈႁဝ်းၶႃႈၼၼ်ႉ တိုၵ်ႉမီးဢေႇၼႆႉၼေႃႈ။ ၵွပ်ႈၼၼ် ဝၼ်းမိူဝ်းၼႃႈမႃး ၼင်ႇႁိုဝ်လွင်ႈၽွမ်ႉႁူမ်ႈႁဝ်းၶႃႈ ပေႃးတေၼမ်ၶိုၼ်ႈမႃးလိူဝ်သေၵဝ်ႇၼႆႉၼေႃႈ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ်သေလႄႈ လုၵ်ႉၶိုၼ်ႈမႃး တေႃႇသူႈၵႂႃႇၸွမ်းၵၼ်ၶႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်း ထတ်းသၢင်တူၺ်းၼႆႉၼေႃႈ မိူၼ်ၼင်ႇၼႂ်းမိူင်းသၼ်လွႆၸိုင်ႈတႆးၶႃႈ မိူင်းႁူမ်ႈတုမ်ယၢမ်းလဵဝ်ၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်လိူၵ်ႈတင်ႈ ယဝ်ႉတူဝ်ႈၵႂႃႇလီငၢမ်းၼႆႉၼေႃႈ ၵူၺ်းဢမ်ႇပႆႇႁၼ် ၸတ်းတင်ႈလူင်ပွင်ၸိုင်ႈမႂ်ႇ ႁိုဝ်ဝႃႈ ဢသူဝ်းယႃႉမႂ်ႇလႆႈၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈပဵၼ်ယွၼ်ႉသင်ၼႆႉၼေႃႈ။ ပိၵ်ႉသမ်ႉဝႃႈ ပႃႇတီႇၼၢႆးယွမ် ဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်း NLD ၼႆႉၼေႃႈ လႆႈဢွင်ႈပေႉပၢင်လိူၵ်ႈတင်ႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉသေတႃႉၼႆႉၼေႃႈ ၵူၺ်းဢမ်ႇပႆႇၸတ်းတင်ႈလူင်ပွင်ၸိုင်ႈမႂ်ႇ ႁိုဝ်ဝႃႈ ဢသူဝ်းယႃႉမႂ်ႇလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈၼိုင်ႈၵေႃႈ ဝူၼ်ႉဝႃႈပဵၼ်လွင်ႈ ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈၼႆႉၼေႃႈ USDP ဢမ်ႇယွမ်းႁပ်ႉပၢင်လိူၵ်ႈတင်ႈ မိူဝ်ႈပူၼ်ႉမႃးၼၼ်ႉၼႆႉၼေႃႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပႃႇတီႇသၢင်ႇသီႈလၢတ်ႈဝႃႈ ဢမ်ႇမီးလွင်ႈၽဵင်ႇပဵင်းလႄႈ ဢမ်ႇမီးလွင်ႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆ ႁဝ်းၶႃႈ ပိုတ်ႇသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈ ပႃႇတီႇၼူၵ်ႉယုင်း NLD တေၸတ်းတင်ႈ ဢသူဝ်းယႃႉမႂ်ႇမိူဝ်ႈလႂ်ၼႆႉၼေႃႈ လူင်ပွင်ၸိုင်ႈမႂ်ႇလႆႈမိူဝ်ႈလႂ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပိုတ်ႇတူၺ်းၵႂႃႇၸွမ်းၵၼ်ၼႆႉၼေႃႈ ဝႃႈ လူင်ပွင်ၸိုင်ႈမႂ်ႇ တေၸတ်းတင်ႈလႆႈမိူဝ်ႈလႂ်ၼႆႉၼေႃႈ။ ဝၼ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ တိုၵ်ႉပဵၼ်လူင်ပွင်ၸိုင်ႈၵဝ်ႇယူႇၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ မႃးလဵပ်ႈႁဵၼ်းတူၺ်း ၶၢဝ်ႇၼႂ်းဝၢၼ်ႈၼႂ်းမိူင်းၶႃႈၼႆႉၼေႃႈ တီႈဢၼ်ပဵၼ်ပၢင်တိုၵ်းယူႇယၢမ်းလဵဝ်ၼႆႉၼေႃႈ တီႈဝဵင်းမိူင်းၵုတ်ႈၶႃႈ။ ဢၼ်ၼႆႉၵေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ ပဵၼ်ပၢင်တိုၵ်း 3 ဝၼ်းထပ်းၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈသိုၵ်းမၢၼ်ႈ မၢတ်ႇၸဵပ်းယဝ်ႉၵေႃႈ လူႉတၢႆၶႃႈ။ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈမိူဝ်းတီႈမိူင်းၵုတ်ႈထႅင်ႈတင်းၼမ်ၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉဝၢၼ်ႈ ၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈၽၢတ်ႇယၢၼ်ႁိူၼ်းယေးၵေႃႈ တင်းၼမ်ၶႃႈ။ မီးယူႇမွၵ်ႈ 1000 ပၢႆၼႆႉၼေႃႈ ၵေႃႈယူႇဝႆႉၸွမ်းၼႂ်းဝဵင်းမိူင်းၵုတ်ႈၵမ်ႈၽွင်ႈ ယဝ်ႉၵေႃႈ ၵႂႃႇယူႇဝႆႉၸွမ်း ဝတ်ႉဝႃးၽႃသိူဝ်ႇၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ၸႂ်ၸွမ်းတႄႉၶႃႈ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉ ၶၢဝ်းၵတ်းၼႂ်းမိူင်းတႆးႁဝ်းၶႃႈ မၼ်းၵေႃႈ တေၵတ်းဝႆႉတႄႉၶႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ တီႈလႆႈပၢႆႈၽေးပၢင်တိုၵ်းယူႇယၢမ်းလဵဝ်ၼႆႉၼေႃႈ ဝူၼ်ႉဝႃႈ တေလႆႈထူပ်းတၢင်းယၢပ်ႇၽိုတ်ႇ ဢမ်ႇဝႃႈတေပဵၼ် လွင်ႈၶူဝ်းၼုင်ႈတၢင်းဝႆၵေႃႈလီ လွင်ႈ ၶဝ်ႈၼမ်ႉတၢင်းၵိၼ်ၵေႃႈလီၶႃႈ။ ၵွပ်ႈၼၼ် သင်ဝႃႈ ပၢင်တိုၵ်းလႆႈလူတ်းယွမ်းလူင်းၵႂႃႇၼႆၵေႃႈ တေဝႃႈပဵၼ်လွင်ႈလီတႄႉတႄႉၶႃႈ တႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ၵူၺ်း ႁႃႈတေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းဢမ်ႇပႆႇလူတ်းယွမ်းလူင်းၵႂႃႇလႆႈၼႆႉၼေႃႈ တေလႆႈဝႃႈ ၵႆႉပဵၼ်ပၢင်တိုၵ်းယူႇ ၶိူဝ်းၶိူဝ်းယႂ်းယႂ်း ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်း လၢႆးႁဵတ်းသၢင်ႈသိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉၼႆႉ တေလႆႈဝႃႈ သိုၵ်းမၢၼ်ႈၶဝ် မီးၽႅၼ်ၵၢၼ် တႃႇတေထႅမ်ႁႅင်းသိုၵ်း ၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးၶႃႈ ယူႇတႃႇသေႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈပဵၼ် သိုၵ်းမၢၼ်ႈၶဝ် ဝၢင်းၽႅၼ်မႃးဝႆႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ဝၢင်းၽႅၼ်ၸိူင်ႉႁိုဝ်ၼႆ မႃးယိုဝ်းဢၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေလႄႈ ထႅမ်ႁႅင်းသိုၵ်းၶိုၼ်ႈမႃး ၶိုၼ်ႈမႃးတိၵ်းတိၵ်းၶႃႈ။ ပေႃးၶိုၼ်ႈမႃးယဝ်ႉ ၶဝ်ၵေႃႈဢမ်ႇၶိုၼ်းမိူဝ်းၶႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ တေလႆႈမႆႈၸႂ်တႄႉၼႆၶႃႈၼေႃႈ။ ၵွပ်ႈဝႃႈ ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ ထႅမ်ႁႅင်းသိုၵ်းၶဝ်ႈမႃး ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼမ်တႄႉတႄႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဝႃႈတေပဵၼ် မိူင်းတႆးပွတ်းႁွင်ႇႁဝ်းၶႃႈၵေႃႈလီ မိူင်းတႆးပွတ်းၸၢၼ်း ယဝ်ႉၵေႃႈ ၼႂ်းၼႃႈတီႈဢုပ်ႉပိူင်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ ၼမ်တႄႉတႄႉၶႃႈ။ ၵွပ်ႈၼၼ် သင်ဝႃႈ တပ်ႉသိုၵ်း ၵူႈမူႇၵူႈၸုမ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆႉၼေႃႈ ႁဝ်းၶႃႈ ယူႇၵဝ်ယူႇမႂ်း ၵဝ်ၵေႃႈဝႃႈၸုမ်းၵဝ်ၵျႃႉ မႂ်းၵေႃႈဝႃႈၸုမ်းၵဝ်ၵျႃႉၼႆႉၼေႃႈ ၵဝ်ၵျႃႉမႂ်းၵျႃႉ ပေႃးၶႃႈတေယူႇၵၼ်ၸိူင်ႉၼႆၼႆႉ သိုၵ်းမၢၼ်ႈၼႆႉၵေႃႈ တေဢဵၼ်ႁႅင်းယႂ်ႇၶိုၼ်ႈမႃး ၵူႈဝၼ်းၵူႈဝၼ်းၶႃႈ။ ၵွပ်ႈၼၼ် တႃႇတေတိုၵ်းလိုပ်ႈသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉ ဝူၼ်ႉဝႃႈမၼ်းတေယၢပ်ႇမႃးလိူဝ်သေၵဝ်ႇတႄႉတႄႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈႁဵတ်းဢွၵ်ႇမၢၵ်ႇမိုဝ်းၸိုၼ်းယၢမ်း ဢမ်ႇဝႃႈတေပဵၼ်ၵွင်ႈၵၢင်ႇ ဢမ်ႇဝႃႈတေပဵၼ်မၢၵ်ႇၸိူဝ်းၼႆႉ ၶဝ်ႁဵတ်းဢွၵ်ႇလႆႈ ၵမ်ႈၽွင်ႈၼႆႉၼေႃႈ ဝၼ်းမိူဝ်ႈၼႆႉၼေႃႈ ၵူၺ်းၵႃႈ ဢမ်ႇပႆႇႁဵတ်းလႆႈတင်းမူတ်းၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ ၼိုင်ႈ သိုၵ်းမၢၼ်ႈ ဢုပ်ႉပိူင်ႇဝၢၼ်ႈမိူင်းၶႃႈ ႁိုင်ၵႂႃႇတိၵ်းတိၵ်းၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ တေမီးဢဵၼ်ႁႅင်းသိုၵ်းယႂ်ႇၶႃႈ ယဝ်ႉၵေႃႈ တေမီးမၢၵ်ႇမိုဝ်းၸိုၼ်းယၢမ်း တင်းၼမ်ၶႃႈ။ ၵွပ်ႈၼၼ် တႃႇတေတိုၵ်းလိုပ်ႈသိုၵ်းမၢၼ်ႈ ဢွၵ်ႇၵႂႃႇမိူင်းသၼ်လွႆၸိုင်ႈတႆးၶႃႈၼၼ်ႉ ဝူၼ်ႉဝႃႈ ဝၼ်းမိူဝ်ႈၼႆႉၵေႃႈ ယၢပ်ႇယဝ်ႉၼႆႉၼေႃႈ ဝၼ်းမိူဝ်းၼႃႈမႃး တေယၢပ်ႇလိူဝ်သေၼႆႉထႅင်ႈၶႃႈ။ ၵွပ်ႈၼၼ် သင်ဝႃႈႁဝ်းၶႃႈလႄႈႁဝ်းႁႃး တိုၵ်ႉယူႇၵဝ်ယူႇမႂ်းၼႆႉၼေႃႈ ဢမ်ႇၸွႆႈထႅမ်ၵၼ် ဢမ်ႇၽွမ်ႉႁူမ်ႈၵၼ်ၶႃႈ ဢမ်ႇဝႃႈတေပဵၼ် ပႃႇတီႇၵၢၼ်မိူင်းၶႃႈၵေႃႈလီ တပ်ႉသိုၵ်းၸိုင်ႈတႆးၶႃႈၵေႃႈလီၶႃႈ ပေႃႈမႄႈၵူၼ်းမိူင်းၵေႃႈလီၶႃႈ သင်ဝႃႈႁဝ်းၶႃႈ ဢမ်ႇႁၼ်ၼႃႈၶဝ်ႈမႃးၸူးၵၼ် ဢမ်ႇမႃးၽွမ်ႉႁူမ်ႈၵၼ်ၼႆႉၼေႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ ဝၼ်းမိူဝ်းၼႃႈမႃးၵေႃႈ တေယၢပ်ႇလိူဝ်သေၼႆႉထႅင်ႈၼႆႉၼေႃႈ ဝူၼ်ႉဝႃႈပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈ NCA ဢိတ်းၼိုင်ႈၼႆႉၼေႃႈ NCA ၶၢဝ်းတၢင်း 5 ပီၵေႃႈ ၸမ် 6 ပီယဝ်ႉၶႃႈ။ ၵွပ်ႈၼၼ် မီးၽွၼ်းလီၽွၼ်းၸႃႉသင်ၽွင်ႈၼႆႉၼေႃႈ ပေႃးၶႃႈလႆႈမႃးတူၺ်းယၢမ်းလဵဝ်ၼႆႉ ၶေႃႈယိူင်းဢၢၼ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈဢၼ်လူင်းလၢႆးမိုဝ်း NCA ၵေႃႈမီးဝႆႉယူႇ 10 ၸုမ်းၼႆႉၼေႃႈ။ ဢၼ်ၼၼ်ႉၵေႃႈ ပႃးဝႆႉ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS လႄႈ တပ်ႉသိုၵ်းပီႈၼွင်ႉယၢင်းၶဝ်ၼႆႉၼေႃႈ KNU လႄႈ KNLA ၼႆႉၼေႃႈ ယဝ်ႉၵေႃႈ သိုၵ်းပီႈၼွင်ႉမွၼ်းၶဝ်ၼႆႉၼေႃႈ ယဝ်ႉၵေႃႈ ထႅင်ႈလၢႆလၢႆမူႇ လၢႆလၢႆၸုမ်းၶႃႈ တီႈဢၼ်လူင်းလၢႆးမိုဝ်း NCA မီးယိူင်းဢၢၼ်းလႄႈ ယိူင်းမၢႆမိူၼ်ၵၼ်ၶႃႈ။ ၼၼ်ႉၵေႃႈ ၶႂ်ႈလႆႈမိူင်း ႁူမ်ႈတုမ်ၾႅတ်ႇတရႄႇ တီႇမူဝ်ႇၶရေႇသီႇ ၼႆႉၼေႃႈ တီႈဢၼ်ပီႈၼွင်ႉထႆးၶဝ်ႁွင်ႉဝႃႈ ประชาธิปไตย ၼႆႉၼေႃႈ ၵူၼ်းမိူင်းမီးသုၼ်ႇလႆႈ แสดงความคิดความเห็น ၼႆႉၼေႃႈ ၵူၼ်းမိူင်းမီးသုၼ်ႇလႆႈ သုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၵေႃႈ တေလႆႈဝႃႈ ပဵၼ်လွင်ႈလီတႄႉတႄႉၼႆႉၼေႃႈ။ သင်ဝႃႈမၼ်းလႆႈမႃး မိူၼ်ၼင်ႇ တၢင်းယိူင်းဢၢၼ်းႁဝ်းၶႃႈ ၶႂ်ႈပဵၼ်ၼႆႉၼေႃႈ ၵူၺ်းဝၼ်းမိူဝ်ႈၼႆႉၵေႃႈ ဢမ်ႇပဵၼ် ပႆႇပဵၼ်မႃးလႆႈၼႆႉၼေႃႈ။ ၵွပ်ႈၼၼ် ဝၼ်းမိူဝ်းၼႃႈမႃး တေပဵၼ်မႃးလႆႈယူႇႁႃႉၼႆႉ ဢၼ်ၼႆႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈထႅင်ႈမိူၼ်ၵၼ်ၶႃႈ။ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ႁဝ်းၶႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈ NCA တေပႃးပီႈၼွင်ႉၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵႂႃႇတၢင်းလႂ်ၼႆႉၼေႃႈ တေၵႂႃႇထိုင်တီႈႁွတ်ႈ ၵႂႃႇထိုင်တီႈယိူင်းမၢႆႁဝ်းၶႃႈလႆႈယူႇၶႃႈႁႃႉၼႆႉၼေႃႈ။ ဢမ်ႇၼၼ် NCA ၵေႃႈတေပဵၼ်မိူၼ်ၼင်ႇ တီႈၶူဝ်မၢႆပၢင်လူင် မိူဝ်ႈပၢၼ်ပူၵ်ႇၶျူၵ်ႉဢွင်ႇသၢၼ်းၼၼ်ႉၵူၺ်းႁႃႉၼႆႉၼေႃႈ။ ဢၼ်ၼၼ်ႉၵေႃႈ ၶၢဝ်းတၢင်းမီးမႃး 73 ပီၼႆႉၼေႃႈ တီႈလိၵ်ႈၶူဝ်မၢႆပၢင်လူင် တီႈဢၼ်ၽဵင်းၵႂၢမ်းပီႈၸၢႆးသၢႆမၢဝ်းႁွင်ႉဝႆႉဝႃႈ မိူင်းတႆးၵေႃႈ ဢမ်ႇပႆႇလႆႈၶိုၼ်းၼႆႉၼေႃႈ ၵႂႃႇၸွမ်းဢွင်ႇသၢၼ်းယဝ်ႉ ဢၼ်ဝႃႈၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်လူင်ပွၵ်ႈထီႉၼိုင်ႈၼႆႉၼေႃႈ။ ၵေႃႈမႃးထိုင်မႃးယၢမ်းလဵဝ်ၼႆႉ ပဵၼ်ပၢၼ် NCA ၼႆႉၼေႃႈ ၵေႃႈယႃႇပေႁႂ်ႈမၼ်းမိူၼ်ၵႂႃႇ ပၢၼ် တီႈၶူဝ်မၢႆပၢင်လူင်ၼၼ်ႉထႅင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၼႆႉဝႃႈ ယူႇဝၢၼ်ႈလႂ်မိူင်းလႂ်ၼႆႉၵေႃႈ ၶႂ်ႈႁၼ်မိူင်းသၼ်လွႆၸိုင်ႈတႆးၶႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇႁူႉဝႃႈ တေပဵၼ်မႃးလႆႈမိူဝ်ႈလႂ်ဝၼ်းလႂ်ၼႆႉၼေႃႈ ပီႈၼွင်ႉတႆးၶႃႈ ၼႆႉၵေႃႈ ဢွၼ်ၵၼ်ပႂ်ႉမုင်ႈမွင်းယူႇ တႃႇသေႇၶႃႈ ၼင်ႇႁိုဝ်ပေႃးတေလႆႈမႃး သုၼ်ႇလႆႈသုၼ်ႇပဵၼ်ႁင်းၶေႃၼႆႉၼေႃႈ ယဝ်ႉၵေႃႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇဝႃႈ မၼ်းၵေႃႈတေယၢပ်ႇၼႆႉၼေႃႈ တႃႇတေလႆႈမႃးၼႆႉ ဢမ်ႇငၢႆႈၶႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉ ပေႃးၶႃႈတေမႃးတူၺ်း မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၼေႃႈ တီႈဢၼ် ယွၼ်းဢဝ်ဝၢၼ်ႈမိူင်းငၢႆႈငၢႆႈၼႆႉ ဢမ်ႇပႆႇယၢမ်ႈမီးလႄႈ ဢမ်ႇပႆႇယၢမ်ႈႁၼ်ၼႆႉၼေႃႈ။ ပေႃးၶႃႈတေမႃးတူၺ်း မိူၼ်ၼင်ႇမိူဝ်ႈပၢၼ်ၵွၼ်ႇ မိူဝ်ႈၶၢဝ်းယၢမ်းပူၼ်ႉမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ မိူၼ်ၼင်ႇ သိုၵ်းမၢၼ်ႈၶဝ် ၶဝ်ႈမႃးသိမ်းဢဝ်မိူင်းထႆးၼႆႉၼေႃႈ ၵေႃႈဢမ်ႇၸႂ်ႈဝႃႈတင်းမူတ်းၼင်ႇၵဝ်ႇၶႃႈ ပဵၼ်မၢင်ပိုၼ်ႉတီႈၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈသမ်ႉႁဵတ်းၸိူင်ႉႁိုဝ်လႄႈ လႆႈၶိုၼ်းမႃးၼႆႉ ပိူၼ်ႈၵေႃႈၽွမ်ႉႁူမ်ႈၵၼ်ၶႃႈ ၵူၼ်းမိူင်းလႄႈၵူၼ်းသိုၵ်းၼႆႉၼေႃႈ တိုၵ်းတေႃးလိုပ်ႈလမ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈထႆး ပဵၼ်ဝႆႉၸိူင်ႉၼၼ်ၶႃႈ။ ဢမ်ႇၸႂ်ႈဝႃႈ ယွၼ်းဢဝ်ၼႆႉၼေႃႈ ၵေႃႈတိုၵ်းလိုပ်ႈဢဝ်ၵူၺ်း ၵူၼ်းမိူင်းလႄႈၵူၼ်းသိုၵ်း ၽွမ်ႉႁူမ်ႈၵၼ်သေလႄႈ လိုပ်ႈလမ်းသိုၵ်းမၢၼ်ႈ ပေႃးဢွၵ်ႇပၢႆႈမိူဝ်းၵႂႃႇ ၶိုၼ်းမိူင်းၶဝ် ယူႇဢမ်ႇလႆႈ ၵိၼ်ဢမ်ႇလႆႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်းလွင်ႈၽွမ်ႉႁူမ်ႈၼႆႉ တေလႆႈဝႃႈ လွင်ႈယႂ်ႇတႄႉတႄႉၶႃႈ။ ဢမ်ႇဝႃႈတေပဵၼ်ၵူၼ်းသိုၵ်း ဢမ်ႇဝႃႈတေပဵၼ်ၵူၼ်းမိူင်း ဢမ်ႇဝႃႈတေပဵၼ်ပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းထႅင်ႈမိူင်းၼိုင်ႈၼႆႉၼေႃႈ မိူၼ်ၼင်ႇမိူင်းဝႅတ်ႉၼၢမ်း ဢၼ်ၼၼ်ႉၵေႃႈ ပိူၼ်ႈယွၼ်းဢဝ်ဝၢၼ်ႈမိူင်း ၶိုၼ်းလီလီငၢႆႈငၢႆႈၶႃႈႁႃႉ။ ဢၼ်ၼႆႉၵေႃႈ ဢမ်ႇငၢႆႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ပီႈၼွင်ႉဝႅတ်ႉၼၢမ်းၶဝ်ၼႆႉ ၸွႆႈၵၼ်တိုၵ်းတေႃးၶႃႈ ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆး ဝၢႆးလိုၼ်းမႃးၵေႃႈ လႆႈဢွင်ႇပေႉၽူႈၶဵၼ်ၶႃႈ လိုပ်ႈလမ်းသိုၵ်းဢမေႇရိၵၢၼ်ႇလႄႈ သိုၵ်းၾရင်ႇသဵတ်ႈ ဢွၵ်ႇၵႂႃႇၼႂ်းမိူင်းဝႅတ်ႉၼၢမ်း ပွၵ်ႈၶိုၼ်းဝၢၼ်ႈမိူင်းၽႂ်မၼ်းၶႃႈ။ ဢၼ်ၼႆႉ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီ ယူႇဝႆႉဝၢၼ်ႈလႂ်မိူင်းလႂ်သေဢမ်ႇဝႃႈၼႆႉၼေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်လုၵ်ႉၶိုၼ်ႈမႃးတေႃႇသူႈၽူႈၶဵၼ်ၼႆႉၼေႃႈ။ ဝၼ်းမိူဝ်ႈၼႆႉၼေႃႈ ႁဝ်းၶႃႈဢမ်ႇလူဝ်ႇၵူဝ်ယဝ်ႉၶႃႈ။ လူၵ်ႈမၼ်းၵႂႃႇၵႂၢင်ႈယဝ်ႉၵေႃႈ ၵႂႃႇၵႆတႄႉတႄႉ ဝၼ်းမိူဝ်ႈၼႆႉၼႆႉၼေႃႈ ၵပ်းပၢၼ်သူဝ်ႇသျႄႇဢွၼ်ႇလၢႆး ပီႈၼွင်ႉတႆးႁဝ်းၶႃႈ ႁဝ်းၶႃႈတေၸွႆႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ၸိူင်ႉႁိုဝ်ၼႆ ႁဝ်းၶႃႈၸွႆႈလႆႈၵူႈလၢႆးလၢႆး ၵူႈပၢႆးပၢႆးၵေႃႈဝႃႈလႆႈၶႃႈ။ ၵူၼ်းမိူင်းၵေႃႈၸွႆႈၵူၼ်းသိုၵ်းၼႆႉၼေႃႈ ၵူၼ်းသိုၵ်းၵေႃႈၸွႆႈၵူၼ်းမိူင်းၶႃႈ။ ဢေႃႈၶႃႈ ၵွပ်ႈၼၼ် ၶႃႈၸၢႆးၼုမ်ႇလႆႈမႃးတိုၵ်းသွၼ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈမႃးထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ယဝ်ႉၵေႃႈ ဢွၼ်ၵၼ်မႃးႁဵၼ်းႁူႉ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ဢွၼ်ၵၼ်မႃးသူၼ်ၸႂ် ၵၢၼ်ဝၢၼ်ႈၵၢၼ်မိူင်းၼမ်ၼမ်ၶႃႈ။ ၼင်ႇႁဝ်းၶႃႈ ပေႃးတေမီးၵူၼ်းဢၼ်ၵျႃႉၶႅၼ်ႇ လူင်ႉလႅၼ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း လႄႈ ၵူၼ်းဢၼ်သူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ၶိုၼ်ႈမႃးၼမ်ၼမ်ၼႆႉၼေႃႈၶႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၶႃႈ ပေႃးမီးၵူၼ်းသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၼမ်ၼႆ ဝၢၼ်ႈမိူင်းတေလႆႈၶိုၼ်ႈယႂ်ႇၶႃႈ။ ၵွပ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆႉၼေႃႈ ဢမ်ႇၸႂ်ႈၶႃႈဝၢၼ်ႈၵူၼ်းမိူင်း တေလႆႈႁဵတ်းၶႃႈလိပ်းၶႃႈလွပ်း ပၼ်ပိူၼ်ႈထဵပ်းပိူၼ်ႈထွပ်းယူႇ မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း ႁဝ်းၶႃႈလူဝ်ႇလႆႈမီးသုၼ်ႇလႆႈသုၼ်ႇပဵၼ် ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈ။ ၵွပ်ႈၼၼ် သင်ဝႃႈႁဝ်းၶႃႈ ဢမ်ႇမီးသုၼ်ႇလႆႈသုၼ်ႇပဵၼ် ယဝ်ႉၵေႃႈ ႁဝ်းၶႃႈ ဢမ်ႇလႆႈတေႃႇသူႈၼႆၵေႃႈ မၼ်းၵေႃႈတေမိူၼ် မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၵူၺ်းၼႆႉၼေႃႈ။ သင်ဝႃႈႁဝ်းၶႃႈ ယူႇဝႆႉၵတ်းၵတ်းယဵၼ်ယဵၼ်ၼႆႉၼေႃႈ ႁဝ်းၶႃႈ ဢမ်ႇတိုၵ်း ဢမ်ႇလိုပ်ႈၽူႈၶဵၼ်ၼႆႉၼေႃႈ ၽူႈၶဵၼ်ၵေႃႈ တေယူႇၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၶႃႈ။ ၵွပ်ႈၼၼ် ထိုင်ၶၢဝ်းယၢမ်း တီႈပီႈၼွင်ႉတႆးႁဝ်းၶႃႈ လူဝ်ႇဢွၼ်ၵၼ် တူင်ႉတူဝ်တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ်လႆႈယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ႁဝ်းၶႃႈ ယႃႇပႂ်ႉၶၢဝ်းယၢမ်း ၶၢဝ်းယၢမ်းဢမ်ႇပႂ်ႉႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ႁွတ်ႈထိုင်မႃး ပီ 2020 ၵေႃႈတေမူတ်းသဵင်ႈၵႂႃႇထႅင်ႈယဝ်ႉၶႃႈ။ ပေႃးပီၼႃႈမႃးၼႆႉၵေႃႈ 2021 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပူၼ်ႉၵႂႃႇထႅင်ႈပီၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ လိူၼ်ထူၼ်ႈ 11 ယဝ်ႉၶႃႈ။ လိူၼ်ၼႃႈမႃးၵေႃႈ လိူၼ်ထူၼ်ႈ 12 ၼႆႉၼေႃႈ။ ဢေႃႈၶႃႈ သင်ဝႃႈႁဝ်းၶႃႈ ၶတ်းၸႂ်ၼႆ ပီႈၼွင်ႉတႆးႁဝ်းၶႃႈ တေၵႂႃႇထိုင်တီႈႁွတ်ႈ ထိုင်တီႈယိူင်းမၢႆႁဝ်းၶႃႈလႆႈယူႇ ဝၼ်းၼိုင်ႈၼႆႉၼေႃႈ။ သင်ဝႃႈႁဝ်းၶႃႈ ၽွမ်ႉႁူမ်ႈၵၼ် လႄႈ တေႃႇသူႈၵႂႃႇၸွမ်းၵၼ်ၶႃႈဢေႃႈၶႃႈ။ သင်ပီႈၼွင်ႉႁဝ်းၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်မႃးထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼႆႉပီႈၼွင်ႉတႆးၶႃႈ တီႈဢၼ်သူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈႁပ်ႉႁူႉ လႄႈ တေလႆႈထွမ်ႇၶၢဝ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။